မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 22 လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ။ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ဝၼ်းမိူဝ်ႈၼႆႉၵေႃႈ တေလႆႈဢဝ်ႁူဝ်ၶေႃႈၶၢဝ်ႇ ငဝ်းလၢႆးၼွၵ်ႈမိူင်း ၸင်ႇတေလႆႈဢဝ်မႃး တေႃႇတႆႇပိၼ်ႇပဵၼ် ၽႃႇသႃႇၵႂၢမ်းတႆးၵႂၢမ်းလၢတ်ႈ ၸၢဝ်းၶိူဝ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၼင်ႇႁိုဝ် ႁဝ်းႁႃးပီႈၼွင်ႉ ၸၢဝ်းၶိူဝ်းတႆး ၵူႈၸဝ်ႈၵူႈတူၼ်ၵူႈပႃး ၵူႈဢွင်ႈတီႈ ၼႂ်းမိူင်းတႆးပွတ်းပိုၼ်ႉ ပေႃးတေလႆႈတိတ်းတၢမ်း ၶၢဝ်ႇသၢၼ်ဝၢၼ်ႈမိူင်းလႄႈ ၶဝ်ႈၸႂ်ပွင်ႇလႅင်းၸႅင်ႈထိုင်ၵၼ်ၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ တေလႆႈဢဝ်မႃး တေႃႇတႆႇပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ မီးယူႇတီႈၼိုင်ႈႁူဝ်ၶေႃႈၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇၼႆႉၵေႃႈ မႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈတၢင်း ၵွင်တပ်ႉဢဵၼ်ႁႅင်းရတ်ႉသျႃးၼႆၶႃႈၼေႃႈ။ တၢင်းမိူင်းရတ်ႉသျႃး ရတ်ႉသျႃးၼႆႉ လႆႈၸႂ်ႉဢဵၼ်ႁႅင်းၼႃႈသိုၵ်း ၼၼ်ႉၵေႃႈ ၸႂ်ႉၶီႇပၼႃးဝုတ်ႉ ပၢင်တိုၵ်းၵၼ် ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈတၢင်းယူႇၶရဵၼ်းၼႆၶႃႈၼေႃႈ လႆႈၸႂ်ႉၶီႇပၼႃးဝုတ်ႉလႄႈ ထူဝ်းၼႃႈသိုၵ်း လေႃႇတိုၵ်း ပၢတ်ႇၶဝ်ႈၵႂႃႇတီႈမိူင်းယူႇၶရဵၼ်းထႅင်ႈၼႆၶႃႈၼေႃႈ။ မၢၵ်ႇတီႈဢၼ်ရတ်ႉသျႃးၼႆႉ လႆႈၸႂ်ႉလႄႈ ပိုတ်းလႄႈ ထူဝ်းၼႃႈသိုၵ်း လေႃႇတိုၵ်း ပွႆႇၶီႇပၼႃးဝုတ်ႉလႄႈ တရူၼ်းၶဝ်ႈၵႂႃႇၼႆၶႃႈၼႃႇ။ ၶဝ်ႈၵႂႃႇၼႂ်းမိူင်းလူင်ၵုင်းၶဵပ်ႈၼႆၶႃႈၼေႃႈ။ ၵုင်းၶဵပ်ႈ မိူင်းလူင်ယူႇၶရဵၼ်းၼႆၶႃႈၼေႃႈ။ ၵုင်းၶဵပ်ႈၼႆၶႃႈၼေႃႈ။ ဢၼ်လႆႈၸႂ်ႉမၢၵ်ႇၶီႇပၼႃးဝုတ်ႉၸိူဝ်းၼႆႉၵေႃႈ ပဵၼ်ၶီႇပၼႃးဝုတ်ႉလွၼ်ႉၼႆၶႃႈၼေႃႈ။ ဢၼ်ယိုဝ်းလႆႈၵႆလႄႈ ႁၢဝ်ႈႁႅင်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ၶီႇပၼႃးဝုတ်ႉ ႁၢႆႇပႃႇသူဝ်ႇၼိၵ်ႉၼႆၶႃႈၼေႃႈ။ ႁၢႆႇပႃႇသူဝ်ႇၼိၵ်ႉ လႄႈၵေႃႈ ၶီႇပၼႃးဝုတ်ႉလွၼ်ႉၼႆၶႃႈၼေႃႈ။ မၼ်းၵေႃႈပဵၼ် ဢူဝ်ႇလဵၵ်ႉသူဝ်ႇၼိၵ်ႉၼႆၸိူဝ်းၼႆႉၶႃႈၼႃႇ။ လႆႈယိုဝ်းၶဝ်ႈၵႂႃႇပဵၼ်လၢႆသိပ်းလုၵ်ႈၼႆၶႃႈၼေႃႈ။ လိူဝ်သေၼၼ်ႉ ဢမ်ႇၵႃး ဢမ်ႇမီးထႅင်ႈ မၢၵ်ႇတရူၼ်းၶွင်မိူင်းရတ်ႉသျႃးၼႆၶႃႈၼႃႇ လႆႈပၢတ်ႇၶဝ်ႈထႅင်ႈ ပၢၵ်ႇပၢႆလုၵ်ႈပွင်းမၼ်းၼႆၶႃႈၼေႃႈ။ တူပ်းၶဝ်ႈၵႂႃႇၼႂ်းမိူင်းလူင်ၵုင်းၶဵပ်ႈၼႆၶႃႈၼေႃႈ။ ပဝ်ႉမၢႆလႄႈ တၢင်းယိူင်းဢၢၼ်း ဢၼ်ယိုဝ်းၶဝ်ႈၵႂႃႇၼၼ်ႉၵေႃႈ ၺႃးသႂ်ႇတီႈဢၼ်ပဵၼ် ႁူင်းငၢၼ်းၼႆၶႃႈၼေႃႈ။ ဢၼ်ၵႃႉၶၢႆ မၼ်းၵေႃႈပဵၼ် သူႇပႃႇမႃႇၵဵတ်ႉၼႆၶႃႈၼေႃႈ။ သူႇပႃႇမႃႇၵဵတ်ႉၵေႃႈ ပဵၼ်ၵၢတ်ႇလူင် ပဵၼ်တိုၵ်းလႄႈ ၵၢတ်ႇလူင်ၼႆၶႃႈၼေႃႈ။ တွၼ်ႈတႃႇတီႈ မီးၶၢဝ်ႇဝၢၼ်ႈၵူၼ်းမိူင်း ၵူၼ်းၼႂ်းမိူင်းယူႇၶရဵၼ်း ၵႂႃႇသိုဝ်ႉၶဝ်ႈသိုဝ်ႉၶွင် ၵဵဝ်ႇၵပ်းလွင်ႈၽၵ်း မၢၵ်ႇမႆႉမၢၵ်ႇတွၵ်ႇ ၵူႈၸိူဝ်ႉၵူႈမဵဝ်း ဢၼ်ယူႇၼႂ်း သူႇပႃႇမႃႇၵဵတ်ႉၼၼ်ႉၼႆၶႃႈၼေႃႈ။ ႁဵတ်းႁႂ်ႈလုၵ်ႉၵုၼ်ႇၵွႆၽင်းၼမ်ၵႂႃႇ။ ဢမ်ႇၼၼ်ၵေႃႈ မီးတင်း ႁိူၼ်းၵူၼ်းလႄႈ သႅင်ႇတင်းလၢႆ တီႈဢၼ်လႆႈလူႉၵွႆပင်းၵႂႃႇၼမ်ၼႆၶႃႈၼေႃႈ။ ႁိူၼ်းၵူႈတီႈ တီႈဢၼ်ယူႇၸမ်ႁိမ်းႁွမ်း ၼႂ်းမိူင်းလူင်ၵုင်းၶဵပ်ႈၼၼ်ႉၼႆၶႃႈၼေႃႈ။ ဢမ်ႇဝႃႈပဵၼ်တၢင်းၼႂ်းမိူင်းလႄႈ ၼွၵ်ႈမိူင်း ထႅပ်ႇလႅၼ်ဝဵင်းၸိူဝ်းၼႆႉၵေႃႈ ၺႃးမၢၵ်ႇယူႇၶရဵၼ်းၼႆႉ ယူႇၶရဵၼ်းၼႆႉ ၺႃးမၢၵ်ႇလူင်ရတ်ႉသျႃး ၶီႇပၼႃးဝုတ်ႉ တူပ်းၶဝ်ႈၵႂႃႇ ႁိမ်ၵႃႈၺႃးမၢၵ်ႇတရူၼ်းထႅင်ႈ ႁူဝ်ပၢၵ်ႇလမ်းမၼ်းၼႆၶႃႈၼေႃႈ။ တင်ႈတႄႇလႆႈမီးၵၢၼ်ပိုတ်ႇၼႃႈသိုၵ်း တိုၵ်းယိုဝ်းၵၼ်မႃး တႃႇၶဝ်ႈတင်း 4 ပီၶိုင်ႈၼႆၶႃႈၼေႃႈ။ ၽၢႆႇတၢင်းၶုၼ် ပရထႃးၼႃးထိပတီး ၶုၼ်ဝူဝ်းလူဝ်းတီးမီး ၸႄႇလႅၼ်ႇသၵီး ၶုၼ်ၽူႈၼမ်းၶွင်မိူင်းယူႇၶရဵၼ်းၼႆႉၵေႃႈ လႆႈမႃးလၢတ်ႈဝႃႈ တင်ႈတႄႇမီးပဵၼ်ပၢင်တိုၵ်းၵၼ်မႃး ၼႂ်းၶၢဝ်းယၢမ်း 4 ပီပၢႆ ၸမ် 5 ပီၼႆႉ တီႈဢၼ်ပိုတ်ႇ ပိုတ်ႇၼႃႈသိုၵ်း ထူဝ်းၼႃႈသိုၵ်း လေႃႇတိုၵ်း တီႈယူႇရတ်ႉသျႃး ၸႂ်ႉၶီႇပၼႃးဝုတ်ႉ ယိုဝ်းၶဝ်ႈမႃးၵမ်းၼႆႉၵေႃႈ ၼမ်တီႈသုတ်းလႄႈ ႁႅင်းတီႈသုတ်း ႁဵတ်းႁႂ်ႈၵူၼ်းၼႂ်းမိူင်းတၢင်းယူႇၶရဵၼ်းၼႆႉ လႆႈလူႉတၢႆၵႂႃႇ တႃႇ 17 ၵေႃႉ ဢၼ်မၢတ်ႇၸဵပ်းၵေႃႈ မီးတင်းၼမ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ တီႈဢၼ်မၢတ်ႇၸဵပ်းၼၼ်ႉၵေႃႈ ဢၼ်ယူႇၸမ်ၼႆၶႃႈၼေႃႈ ပဵၼ်ႁူင်းယႃ လႄႈၵေႃႈ ပဵၼ်ႁူင်းႁဵၼ်းၼႆၶႃႈၼေႃႈ ပဵၼ်ပိုၼ်ႉတီႈၶၢႆၶဝ်ႈၶၢႆၶွင်ၼႆၶႃႈၼေႃႈ ပဵၼ်ဢၼ် လႆႈဝႃႈ လုၵ်ႉၵုၼ်ႇၵွႆၽင်းၼမ်ၵမ်းၼႆႉၼႆၶႃႈၼေႃႈ။ ၽၢႆႇတၢင်းၼႂ်း ၽူႈမီးပုၼ်ႈၽွၼ်း ႁိုဝ်ဝႃႈ ၸဝ်ႈၼႃႈတီႈ ၽူႈမီးၸၼ်ႉ တီႈၼႂ်းမိူင်းလူင်ၵုင်းထဵပ်ႈၵေႃႈ လႆႈမႃးလၢတ်ႈဝႃႈ လိူဝ်သေၼၼ်ႉႁႅမ်ၵႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်း တၢင်းၼိူဝ်ၵၢင်ႁၢဝ်ၼႆၶႃႈၼေႃႈ မိူင်းယူႇၶရဵၼ်းၶႃႈၼေႃႈ လႆႈမႃးလၢတ်ႈထိုင်ဝႃႈ မၢၵ်ႇဢၼ်ရတ်ႉသျႃးယိုဝ်းၶဝ်ႈမႃး မၢၵ်ႇတရူၼ်းၼႆႉတႄႉ ၵမ်ႈၼမ် တေႁႄႉလႆႈၵၢင်လႆႈမူတ်း တၼ်းပၼ်တူၵ်းထိုင်လိၼ်ၼႆၶႃႈၼေႃႈ။ ဢၼ်ပဵၼ်မၢၵ်ႇ ၶီႇပၼႃးဝုတ်ႉ လွၼ်ႉၼႃႇၸႃႉၼႆၵေႃႈ တေဢၢပ်ႈတေႁႄႉလႆႈၸမ်ၸမ်တင်းမူတ်းၼႆၶႃႈၼႃႇ။ ဢၼ်တေႁႄႉဢမ်ႇဢၢပ်ႈလႆႈၼႆႉ ဢၼ်တေလႅၼ်ႈၶဝ်ႈမႃး ႁႄႉဢမ်ႇတၼ်းၼႆႉ ၵွပ်ႈပိူဝ်ႈလူၺ်ႈလွင်ႈ တူဝ်ႁႄႉၵင်ႈ သၼ်ယႃး ၽၢႆႇတၢင်းယူႇၶရဵၼ်းၼႆႉ ဢမ်ႇပေႃးပဵင်းပေႃး ၼႆၶႃႈၼေႃႈ။ ႁဵတ်းႁႂ်ႈမၢၵ်ႇလူင်ရတ်ႉသျႃး ဢၼ်ႁွင်ႉဝႃႈ ႁၢႆႇပႃႇသူဝ်ႇၼိၵ်ႉ ၼၼ်ႉၵေႃႈ ဢူဝ်ႇရႅတ်ႉသူဝ်ႇၼိၵ်ႉ ၸိူဝ်းၼႆႉၶႃႈၼႃႇ တီႈဢၼ်လႆႈယိုဝ်းၶဝ်ႈမႃးၼႆႉ မၼ်းယႂ်ႇလႄႈ ယိုဝ်းလႄႈ ၵႆဝႆးၵႂႃႇၼိူဝ်သဵင်ၼႆၶႃႈ။ မၼ်းၶဝ်ႈပုင်ႈၶဝ်ႈမႃးဝႆးၼႃႇလႄႈ ႁဵတ်းႁႂ်ႈတူဝ်ပွင်ၵၼ်ၽေး ၼၼ်ႉၵေႃႈ တူဝ်ႁႄႉၵင်ႈမၢၵ်ႇၼႆႉ ႁႄႉဢမ်ႇတၼ်းၼႆၵေႃႈ လႆႈယိုဝ်းထလူမ်ႇၶဝ်ႈၵႂႃႇ ပတ်ႉလူင်းၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆႉၶႃႈၼႃႇ မိူင်းလူင်ၼႆႉၶႃႈၼႃႇ ၵေႃႈႁဵတ်းႁႂ်ႈလႆႈလူႉၵူၼ်ႇၵွႆၽင်းၼမ်ၵႂႃႇ ပဵၼ်လုၵ်ႈပဵၼ်ပိုၼ်းပဵၼ်ၽၢႆးၵႂႃႇ ၼႂ်းၵူႈဢွင်ႈတီႈၼႆႉၶႃႈၼေႃႈ။ လိူဝ်သေဢမ်ႇၵႃး ၼင်ႇလႅၼ်ဝဵင်း ထႅပ်ႈလႅၼ်ဝဵင်းၵေႃႈ ၺႃးထႅင်ႈၼႆႉၶႃႈၼေႃႈ။ ရတ်ႉသျႃးၼႆႉ လႆႈၸႂ်ႉမၢၵ်ႇလၢႆမဵဝ်းၼႆႉၶႃႈၼေႃႈ ၶီႇပၼႃးဝုတ်ႉ ၼႆႉၶႃႈၼႃႇ ႁၢႆႇပႃႇသူဝ်ႇၼိၵ်ႉ ဢူဝ်ႇရႅတ်ႉသူဝ်ႇၼိၵ်ႉ ၶီႇပၼႃးဝုတ်ႉ လွၼ်ႉ မၢၵ်ႇတရူၼ်း ပၢၵ်ႇပၢႆ ယိုဝ်းၶဝ်ႈၵႂႃႇၼႆႉၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းၶၢဝ်ႇသၢၼ် တီႈဢၼ်တိုၵ်းၵၼ်ႁၢဝ်ႈႁႅင်းဝႆႉၼႆႉၶႃႈ ၼႂ်းယၢမ်းၽွင်းမိူဝ်ႈၼႆႉၶႃႈၼႃႇ ၽၢႆႇတၢင်းၵွင်တပ်ႉဢဵၼ်ႁႅင်း ယူႇၶရဵၼ်း လႄႈ ရတ်ႉသျႃးၼႆႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း ပဵၼ်ဢူၺ်းလီ ၼၼ်ႉၵေႃႈ ၸုမ်းဢၼ်ပဵၼ်ဢူၺ်းလီ တီႈယူႇၼႂ်းပွတ်းတႃဝၼ်းဢွၵ်ႇၵၢင် ၼၼ်ႉၵေႃႈ ပဵၼ်ဢူၺ်းလီတႃႇ 30 မိူင်း 30 ၵႂႃႇမိူင်းၼႆႉၶႃႈၼႃႇ ပဵၼ်ဢူၺ်းလီၶွင်မိူင်း ယူႇၶရဵၼ်းၼႆႉၶႃႈၼေႃႈ လႆႈမႃး ၶဝ်ႈမႃးလၢတ်ႈလႄႈ ယိုၼ်ႈမိုဝ်းၶဝ်ႈမႃး ပိူဝ်ႈတႃႇတေမႃးဢူဝ်းလႄႈ တႃႇတေၸွႆႈလိူဝ်ၼႆႉၶႃႈၼေႃႈ။ ၽၢႆႇတၢင်းၽူႈၼမ်း ဢၼ်ယႂ်ႇလႄႈ ဢၼ်ပဵၼ်ဢူၺ်းလီၶွင်မိူင်း ယူႇၶရဵၼ်းၼႆႉၶႃႈၼႃႇ လႆႈမႃးလၢတ်ႈဝႃႈ ၶုၼ်ပရထႃးၼႃးထိပတီး ၶုၼ်ၽူႈၼမ်းယူႇၶရဵၼ်း ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ သူၸဝ်ႈၼႆႉ ႁဵတ်းႁႂ်ႈႁဝ်းလႆႈပဵၼ်ပၢင်တိုၵ်းလႄႈ ႁဵတ်းႁႂ်ႈႁဝ်းလႆႈမီးၵၢၼ်သူင်ႇမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼႃႈ ၶီႇပၼႃးဝုတ်ႉ ၸွႆႈလိူဝ်ၼႆၶႃႈ။ တႄႉ ၸႃႉဢၼ်ႁဝ်းႁႃး တႆးၵေႃႉၵၼ် ၸႃႉဢၼ်ႁဝ်းႁႃး ၸုမ်းဢူၺ်းလီၵၼ် တႃႇ 30 ၵႂႃႇမိူင်းၼႆႉ ႁဝ်းၵေႃႈပဵၼ်ဢူၺ်းလီတင်းသူ ယူႇၶရဵၼ်း ႁဝ်းယိၼ်းလီတီႈတႃႇတေၸွႆႈ တႃႇတေၸွႆႈမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼႃႈ ၵွင်ႈၵၢင်ႇ ၶီႇပၼႃးဝုတ်ႉ ၼၼ်ႉၵေႃႈ ဢၼ် ပဝ်ႉမၢႆတၢင်းယိူင်းဢၢၼ်း တီႈဢၼ်တေၸွႆႈတႄႉတႄႉၼႆႉ ပဵၼ်တူဝ်ပွင်ၵၼ်လႄႈ တူဝ်ႁႄႉ မၢၵ်ႇလူင် ဢၼ်ပူႇတိၼ်ႇ ၼၼ်ႉၵေႃႈ ရတ်ႉသျႃးပွႆႇၶဝ်ႈမႃးၼႃႇ ပေႃးတေဢမ်ႇလႆႈတူၵ်းထိုင်လိၼ် ဢၼ်ပေႃးတေဢမ်ႇလႆႈလူႉၵူၼ်ႇၵွႆၽင်းၼမ်ၼၼ်ႉ တူဝ်လႂ်တူဝ်ၼႆႉ မႃးတိတ်းတင်ႈ မႃးပၵ်းဝႆႉၼႂ်းမိူင်းယူႇၶရဵၼ်းၼမ်ၼမ်ၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းၽူႈၼမ်း ၵူႈမိူင်းမိူင်း တႃႇ 30 ၵႂႃႇမိူင်းၼႆႉ ဢၼ်တေမႃးဢုပ်ႇဢူဝ်းပၢင်ၵုမ်ၵၼ် ၼႂ်းဝၼ်းထီႉ ဝၼ်းသွင်ဝၼ်းၼႆၶႃႈၼေႃႈ။ ၼႂ်းဝၼ်းထီႉ မိူဝ်ႈဝၼ်းထီႉ 22 23 24 25 ၽၢႆႇတၢင်းဢႃးတိတ်ႉၼႃႈၼႆၶႃႈၼေႃႈ ဢၢပ်ႈတေလႆႈမီးၵၢၼ်ဢုပ်ႇဢူဝ်းပၢင်ၵုမ်ၵၼ် ၼႂ်းမိူင်းလူင်ၵုင်းၶဵပ်ႈမိူၼ်ၵၼ်ၼႆၶႃႈၼေႃႈ။ ၽၢႆႇတၢင်း ၽူႈၼမ်းလၢႆလၢႆမိူင်းယူႇ တီႈဢၼ်မႃး ဢၼ်ၸၢင်ႈမႃးၵေႃႈ တေမႃး ဢၼ်ၵမ်ႈၼမ် တေပၢင်ၵုမ်ၵၼ် တၢင်းၽၢႆႇတၢင်းဢွၼ်ႇလၢႆးၼႆၶႃႈၼေႃႈ။ ဢွၼ်ႇလၢႆး မိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈ သူင်ႇဝီႇတီႇဢူဝ်ႇ လူၺ်ႈဢွၼ်ႇလၢႆးႁႃၵၼ် တၢင်းဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ယူႇၵူႈတီႈၼႆၶႃႈ ၵေႃႈမိူင်းမိူင်းၵေႃႈ မႃးဢုပ်ႇပၢင်ၵုမ်ၵၼ်။ ယဝ်ႉၵေႃႈ ဢၼ်တီႈမီးမိူင်းဢၼ်ၸမ်ၸမ်ၼႆႉတႄႉ မီးယူႇမွၵ်ႈသွင်ထိုင်သၢမ်မိူင်း သီႇမိူင်းၼႆၶႃႈ ဢၼ်တီႈၶဝ်ႈမႃးပၢင်ၵုမ်တူဝ်တူဝ်ဢဵင် ဢၼ်ၼၼ်ႉတႄႉ ဢမ်ႇလႆႈမႃးတၢင်းဢွၼ်ႇလၢႆးၼႆၶႃႈ။ တီႈမႃးၵမ်းလဵဝ်ၼၼ်ႉတႄႉၼႆၶႃႈ ပိူၼ်ႈလႆႈဝႃႈ ၶဝ်ပဵၼ် ယူႇၶရဵၼ်းၼႆႉ ပဵၼ်ဢူၺ်းလီၶွင်ၶဝ်ၼႆၶႃႈၼေႃႈ။ လူၺ်ႈလွင်ႈၵၢၼ် တီႈၸုမ်းဢူၺ်းလီ တႃႇ 30 ၵႂႃႇမိူင်းၼႆႉ တေမႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ။ တၢင်းယိူင်းဢၢၼ်းလႄႈ ပၢင်ၵုမ်ၶဝ်ၼႆႉၵေႃႈ တေယိူင်းဢၢၼ်းပႆတီႈ တႃႇတေၸွႆႈလိူဝ် မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉ သေဢမ်ႇၵႃး ယဝ်ႉၵေႃႈ တူဝ်ဢၼ်တေႁႄႉမၢၵ်ႇသၼ်ယႃး တၢင်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆၶႃႈၼေႃႈ။ ၵမ်းၼႆႉ ပေႃးၵမ်းလိုၼ်းသုတ်းမႃးၵေႃႈ တေဢၢပ်ႈတေၵႂႃႇမီးၵၢၼ်ၶေႃႈတူၵ်းလူင်းၵၼ် ဢုပ်ႇဢူဝ်းၵၼ် လူၺ်ႈလွင်ႈၵၢၼ်ယုတ်းယိုဝ်းၵၼ်ၼႆႉ ဢၢပ်ႈတေလီၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇ ရတ်ႉသျႃးတင်း ယူႇၶရဵၼ်း လႄႈ ဢူၺ်းလီတင်းလၢႆ 30 ၵႂႃႇမိူင်း တီႈၶဝ်ႈမႃးႁူမ်ႈပၢင်ၵုမ်ၵၼ်ၼၼ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁူဝ်ၶေႃႈၶၢဝ်ႇမီးၼင်ႇၼႆၼႆၶႃႈၼေႃႈ။ ၶႃႈ ၸႂ်ဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်မႃးတေႃႇတႆႇ ပိုၼ်ၽၢဝ်ႇလၢတ်ႈပဵၼ်ၽႃႇသႃႇၵႂၢမ်းတႆးႁဝ်း ႁူဝ်ပၢၵ်ႇတဵမ်ၼႆၶႃႈ။ ၼင်ႇပေႃႈမႄႈပီႈၼွင်ႉ ၼႂ်းမိူင်းတႆး ၽွင်းပိူၼ်ႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်းၼၼ်ႉၼႆၶႃႈၼေႃႈ။ ၶႃႈၵေႃႈ ၸင်ႇလႆႈဢဝ်မႃး ပိုၼ်ၽၢဝ်ႇ ၽၢၵ်ႇတွၼ်ႈထိုင် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၸွင်ႈၶၢဝ်ႇၵၼ်ၵူႈလွင်ႈၼၼ်ႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ မႂ်ႇသုင်ၵူႈၸဝ်ႈၵူႈတူၼ်ၵူႈပႃးၶႃႈ မႂ်ႇသုင်။